ၸၢႆးတႆးၵေႃႉၼိုင်ႈ ထုၵ်ႇၺႃးတီႉၺွပ်းၵုမ်းတူဝ် ယွၼ်ႉဝႃႈလၵ်ႉငိုၼ်းၶမ်းပိူၼ်ႈ တီႈၵဵင်းမႂ်ႇ။ ဝၼ်းထီႉ 3 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈႁၢင်တူင်း လႆႈတီႉၺွပ်းၵုမ်းတူဝ် ၸၢႆးတႆးၵေႃႉၼိုင်ႈ ၼႂ်းတၢင်းၽိတ်းတီႈဝႃႈ လၵ်ႉၶူဝ်းၶွင်ငိုၼ်းၶမ်းပိူၼ်ႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၵေႃႉၼိုင်ႈ ထုၵ်ႇၺႃးပိူၼ်ႈၶဝ်ႈမႃးတီႈၼႂ်းႁွင်ႈၶႃႈ ၽွင်းမိူဝ်ႈဢမ်ႇယူႇႁွင်ႈ ယွၼ်ႉၵွပ်ႈပိူဝ်ႈဝႃႈ ၵႂႃႇႁဵတ်းၵၢၼ်။ ၽိူဝ်ႇဝႃႈ ပွၵ်ႈၵၢၼ်မႃးယဝ်ႉၼႆၸိုင် ႁူပ်ႉထူပ်းႁၼ်ဝႃႈ တီႈႁွင်ႈၶႃႈၼၼ်ႉ ထုၵ်ႇၺႃးယႃႉဝႆႉ မီးႁွႆးၵူၼ်းမႃးသွၵ်ႈႁႃၶူဝ်းၶွင် လႆႈႁူႉဝႃႈ ၶမ်းၶိုင်ႈဝၢတ်ႇ လႄႈ ငိုၼ်းမွၵ်ႈ 10,000 ဝၢတ်ႇၼႆႉ ႁၢႆၵႂႃႇ။ မိူဝ်ႈလႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းၵမ်းလဵဝ်။ လႆႈတွင်ႈထၢမ်ၵူၼ်းႁိမ်းႁွမ်းၼၼ်ႉ လႆႈယိုၼ်ယၼ်ဝႃႈ ႁူပ်ႉထူပ်းႁၼ်ၵူၼ်းဢၼ်ႁဵတ်းၼႆႉ ၸိုဝ်ႈႁွင်ႉဝႃႈ ၸၢႆးတီႇ ပဵၼ်ၵူၼ်းတႆး။ လႆႈႁူႉဝႃႈ ၸၢႆးတီႇၼႆႉ ဢမ်ႇမီးတီႈယူႇပဵၼ်တီႈပဵၼ်တၢင်း ပေႃးယဝ်ႉၵေႃႈ ဢမ်ႇမီးလူတ်ႉၶိူင်ႈပဵၼ်ၶွင်တူဝ်ၸဝ်ႈၵဝ်ႇ။ မၼ်းၸၢႆးလႆႈႁႃယိမ်ဢူၺ်းၵေႃႉသေမႃးၶီႇ။ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူႉဝႃႈ ၸၢႆးတီႇၼႆႉ ၵႆႉၵႂႃႇယွၼ်းယူႇသဝ်းၸွမ်း ႁိူၼ်းဢူၺ်းၵေႃႉ ၸိုဝ်ႈႁွင်ႉဝႃႈ ၼၢႆးၵွင်ႉ ၼႂ်းပိုၼ်ႉတီႈဝၢၼ်ႈတူၼ်ႈငိဝ်ႉ ဢိူင်ႇသၼ်ၽၵ်းဝၢၼ် ၸႄႈဝဵင်းႁၢင်တူင်း ၸႄႈတွၼ်ႈၵဵင်းမႂ်ႇ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇထိုင်တီႈႁိူၼ်းၼၼ်ႉ ႁူပ်ႉထူပ်းႁၼ်ၼၢႆးၵွင်ႉ လၢတ်ႈဝႃႈ ၸၢႆးတီႇၼၼ်ႉ လႆႈၵႂႃႇဢႅဝ်ႇတီႈႁွင်ႈၶၢတ်ႈဢူၺ်းၵေႃႉ ၼႂ်းပိုၼ်ႉတီႈဝၢၼ်ႈၸၢင်ႉၶမ်းလူင် ဢိူင်ႇဝၢၼ်ႈဝႅၼ် ၸႄႈဝဵင်းႁၢင်တူင်း ၸႄႈတွၼ်ႈၵဵင်းမႂ်ႇ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵႂႃႇၵူတ်ႇထတ်းတီႈၼၼ်ႈ ႁူပ်ႉထူပ်းႁၼ်ၸၢႆးတီႇ။ မၼ်းၸၢႆးၵေႃႈယွမ်းႁပ်ႉဝႃႈ ပဵၼ်ၵူၼ်းၵေႃႉတီႈဢၼ်လၵ်ႉဢဝ်ငိုၼ်းၶမ်းပိူၼ်ႈတႄႉ။ လႆႈႁူႉဝႃႈ မၼ်းၸၢႆးၼႆႉ ဢမ်ႇမီးဝတ်းဝႂ် လႄႈ ယၢမ်ႈၺႃးဢဝ်တၢင်းၽိတ်းမႃးယဝ်ႉႁူၵ်းပွၵ်ႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈယိုတ်းဢဝ်ၶူဝ်းၶွင်မၼ်းၸၢႆးလႄႈ ဢဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းပလိၵ်ႈ ၼႂ်းတူတ်ႈတၢမ်ႇတၢင်းၽိတ်းတီႈဝႃႈ ပဵၼ်ၵူၼ်းၶဝ်ႈမိူင်းဢမ်ႇၸွမ်းပိူင်လႄႈ လၵ်ႉၶူဝ်းၶွင်ပိူၼ်ႈ တေၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢိင်ၼိူဝ်လွင်ႈႁဵတ်းတၢင်းသၢင်ႈမၼ်းၸၢႆးၼႆႉသေ ပီႈၼွင်ႉၶႃႈ ဝူၼ်ႉဝႃႈ တိူဝ်ႉၶိုၵ်ႉတေႃႇတူင်ႇဝူင်းၸိုဝ်ႈသဵင်တႆးၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉထွမ်ႇလႄႈ ပၼ်ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။